王守华 ဢူဝ်ႇၶေႇ ၼႆႉပဵၼ်ၸိုဝ်ႈၵူၼ်းၶႃႈၼေႃႈ။ 你好 你好 မႂ်ႇသုင်။ 王守华 ၼႆႉ လၢတ်ႈဝႃႈ မႂ်ႇသုင် ၼႆၶႃႈၼေႃႈ။ 你好 မႂ်ႇသုင်။ ၵမ်းၼႆႉၵေႃႈ လၢတ်ႈတေႃႇမၼ်းသမ်ႉ 张小强 ၼႆၶႃႈ။ 张小强 你好 张小强 ဝႃႈ မႂ်ႇသုင် ၼႆၶႃႈ။ ၵမ်းၼႆႉ 王守华 ၶိုၼ်းလၢတ်ႈဝႃႈ 我是王守华，你呢？ 我是王守华，你呢？ ၵဝ်ပဵၼ် 王守华 ဢိူဝ်ႈ မႂ်းလူး ၼႆၶႃႈ။ 我是 ၵဝ်ပဵၼ် 王守华 王守华 你呢 မႂ်းလူး ၼႆၶႃႈၼေႃႈ။ 你呢 ၼႆႉ ပွင်ႇဝႃႈ မႂ်းလူး ၼႆၶႃႈ။ 呢 တူဝ်ၼႆႉၶႃႈၼေႃႈ။ ၵမ်းၼႆႉ သိုပ်ႇၶိုၼ်ႈမႃးၶႃႈ။ 张小强 လၢတ်ႈဝႃႈ 我叫张小强，我叫张小强。 ၸိုဝ်ႈၵဝ်ႁွင်ႉဝႃႈ 张小强 ၼႆၶႃႈ။ ၵမ်းၼႆႉ 王守华 ၶိုၼ်းလၢတ်ႈဝႃႈ ၶိုၼ်းထၢမ်ဝႃႈ 张小强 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 ၼႆႁႃႉ ၼႆၶႃႈၼေႃႈ။ မၼ်းၶႂ်ႈဝႃႈၼႆၶႃႈ။ ၵမ်းၼႆႉ 张小强 ၶိုၼ်းလၢတ်ႈဝႃႈ 我姓张，我不脏。我姓张，我不脏。 ၸိုဝ်ႈၶိူဝ်းႁိူၼ်းၵဝ်ဝႃႈ 张 ၵဝ်ဢမ်ႇလႆႈဝူၺ်ႇႁင် ၼႆၶႃႈ။ လိၵ်ႈၶႄႇ ၵႂၢမ်းၶႄႇတူဝ်ၼႆႉ မၼ်း သဵင်မၼ်းငၢႆးၵၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႆၵေႃႈ ႁဝ်းလူဝ်ႇလႆႈဝႆႉသတိၶႃႈၼေႃႈ ၵဵဝ်ႇၵပ်းလူၺ်ႈသဵင် ၸိုဝ်ႉ လႄႈ သဵင်ၸိုဝ်ႉၼၼ်ႉၶႃႈ။ သဵင်ၸႃႉ လႄႈ သဵင်ၸႃႉၼၼ်ႉၶႃႈၼေႃႈ။ သိုဝ်ႈၼႆႉ မၼ်းဝႃႈ 我叫张小强 ၼႆ ၸိုဝ်ႈၵဝ်ႁွင်ႉဝႃႈ 张小强 ၼႆၶႃႈၼေႃႈ။ ၵူၺ်းၵႃႈ 王守华 ၼႆႉ ဢမ်ႇယိၼ်းလီၼၼ်ႉၶႃႈၼေႃႈ ဢမ်ႇလႆႈထွမ်ႇလီလီ ၶိုၼ်းမႄးသမ်ႉၶေႃႈၵႂၢမ်းမၼ်းၸၢႆးဝႃႈ 张小强 ၼႆႁႃႉ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ 张 လႄႈ 张 ၼႆႉ မၼ်းမီးတီႈပွင်ႇဢမ်ႇမိူၼ်ၵၼ်ၶႃႈၼေႃႈ။ 张 တူဝ်ၼႆႉလႄႈတင်း 张 တူဝ်ၼႆႉၶႃႈ။ ၸိုဝ်ႉ ဢၢင်း 张 ၼႆၶႃႈ။ ဢၼ်ၼႆႉသမ်ႉ တူဝ်လိၵ်ႈၶႄႇတူဝ်ၼႆႉသမ်ႉ ဢၢၼ်ႇဝႃႈ 张 ၼႆႉပဵၼ်သဵင်ၸိုဝ်ႉယူဝ်းယူဝ်းၶႃႈၼေႃႈ။ ၸိုဝ်ႉ ဢၢင်း 张။ လိၵ်ႈၶႄႇတူဝ်ၼႆႉ မီးတီႈပွင်ႇဝႃႈ ဝူၺ်ႇႁင်ၶႃႈၼေႃႈ။ ဝူၺ်ႇႁင် ဝူၺ်ႇႁင်ၵေႃႈ ပွင်ႇဝႃႈ မူတ်းသႂ်ၼၼ်ႉၶႃႈၼေႃႈ။ ၸိုဝ်ႈမၼ်းႁွင်ႉဝႃႈ 张小强 ၼႆႁႃႉ ၼႆၶႃႈၼေႃႈ။ မၼ်းၶိုၼ်း မၼ်းဢၢၼ်ႇသဵင်တူဝ်ၼႆႉၶႃႈၼေႃႈ။ မၢႆထိုင်တူဝ်ၼႆႉႁႃႉၼႆ မၼ်းၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ 张小强 ၶိုၼ်းတွပ်ႇဝႃႈ 我姓张 ၼႆ ၸိုဝ်ႈၵဝ်ႁွင်ႉဝႃႈ 张 ဢေႃႈ ၸိုဝ်ႈၶိူဝ်းႁိူၼ်းၵဝ်ဝႃႈ 张 我不脏 ၼႆ ၵဝ်ဢမ်ႇလႆႈဝူၺ်ႇႁင် ၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးတူၺ်းထႅင်ႈၶႃႈ။ 哦，对不起，张小强。哦，对不起，张小强。 ဢူဝ်ႈ ယွၼ်းၼွမ်းၼႃႈ 张小强 ၼႆၶႃႈ။ ယွၼ်းၼွမ်း တီႈမၼ်းပွင်ႇၸႂ်ၽိတ်း တီႈမၼ်းၶဝ်ႈၸႂ်ၽိတ်း ၼႆၶႃႈၼေႃႈ။ 对不起 ၵေႃႈ ယွၼ်းၼွမ်းၶႃႈၼေႃႈ။ 张小强 ၶိုၼ်းတွပ်ႇဝႃႈ 没关系，没关系 ဢမ်ႇပဵၼ်သင် ၼႆၶႃႈ။ 没关系 ၼႆႉ ပွင်ႇဝႃႈ ဢမ်ႇပဵၼ်သင်ၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃး ဢၢၼ်ႇၼႂ်းပပ်ႉႁဵၼ်းမၼ်းၶႃႈ။ ဢူဝ်ႇၶေႇ 王守华 လႄႈ 张小强 ၶႃႈ လၢတ်ႈတေႃႇၵၼ်ၶႃႈၼေႃႈ။ 王守华 ထၢမ် တူင်ႇတၢပ်ႈၵၼ်ဝႃႈ 你好 မႂ်ႇသုင်။ 你好 မႂ်ႇသုင်။ 我是王守华，你呢？ ၵဝ်ပဵၼ် 王守华 ဢိူဝ်ႈ မႂ်းလူး။ 我叫张小强，张小强。我姓张，不是脏。 哦，对不起，张小强。没关系。 ဢူဝ်ႇၶေႇ တင်းသဵင်ဢွၵ်ႇၽိၼ်းဢိၼ်းမႃးလႄႈ တင်းတီႈပွင်ႇၵႂၢမ်းတႆးမၼ်း ႁဝ်းလဵပ်ႈႁဵၼ်းႁူႉယဝ်ႉၶႃႈၼေႃႈ။ သိုဝ်ႈၼႆႉၵေႃႈ ႁႂ်ႈလုၵ်ႈႁဵၼ်းၶဝ် ၽိုၵ်းဢၢၼ်ႇ ႁႂ်ႈႁူႉတီႈပွင်ႇ လႄႈ ႁူႉသဵင်ဢွၵ်ႇမၼ်း မူတ်းမူတ်းၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးတူၺ်းထႅင်ႈတၢင်းၼႃႈၶႃႈ။ ဢူဝ်ႇၶေႇ တၢင်းၼႃႈၼႆႉၵေႃႈ တေပဵၼ် 生词 မၼ်းၶႃႈၼေႃႈ၊ ၶမ်းသပ်းထွႆၵႂၢမ်းမၼ်းၶႃႈ။ သိုဝ်ႈၼႆႉၵေႃႈ သမ်ႉတေပဵၼ် ၵႂၢမ်းယမ် ၵႂၢမ်းၵပ်းထုၵ်ႇၶႄႇၶဝ်ၶႃႈၼေႃႈ။ သိုဝ်ႈၼႆႉဝႃႈ 万事开头难 ၼႆၶႃႈ။ ၼႆႉၵေႃႈ သိုဝ်ႈၼႆႉမၼ်းၵေႃႈ ၵူႈပဵၼ်ဝႆႉယူႇတၢင်းတႂ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ဢူဝ်ႇၶေႇ ထွႆၵႂၢမ်းမႃး 生词 မၼ်းၼႂ်းၼႆႉ ဢၼ်ႁဝ်းလူဝ်ႇလႆႈႁဵၼ်းႁူႉၼႆႉ မီးသင်လၢႆလၢႆ ၵမ်းၼႆႉ ႁဝ်းမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ 家 家 ႁိူၼ်း၊ 这 这 ၼႆႉ ၸိူဝ်းၼႆႉ၊ 呢 呢 လူး ဢမ်ႇၼၼ်ၵေႃႈ ၼႃ ၼႆၶႃႈၼေႃႈ၊ ၵႂၢမ်းတႆးၶႃႈၼေႃႈ။ ဢဝ်ၸႂ်ႉႁဵတ်းပဵၼ် ၼႂ်းၶေႃႈထၢမ်ၶႃႈ။ 脏 脏 ဝူၺ်ႇႁၢင်ႈ။ 哦 哦 ဢၼ်ၼႆႉၵေႃႈ ပဵၼ်ၶေႃႈၵႂၢမ်းႁွင်ႉဢွၵ်ႇမႃး မိူၼ်ၸိူင်ႉၼင်ႇ ၶေႃႈၵႂၢမ်းတူၵ်းၸႂ်ၼၼ်ႉယဝ်ႉၶႃႈၼေႃႈ။ 对不起 对不起 ယွၼ်းၼွမ်းၶႃႈ ယွၼ်းၼွမ်းၼႆၶႃႈ။ 没关系 没关系 ဢမ်ႇပဵၼ်သင်။ ဢူဝ်ႇၶေႇ ၼႆႉၵေႃႈပဵၼ်ၶေႃႈၵႂၢမ်းၵပ်းထုၵ်ႇ ဢၼ်ၵူႈဝႃႈတၢင်းၼိူဝ်မႃးၵႆႈၼၼ်ႉၶႃႈၼေႃႈ။ 万事开头难 ၼႆၶႃႈ။ 万事开头难。 သင်ၸိူဝ်ႉဝႃႈ မႃးပိၼ်ႇပဵၼ် တီႈပွင်ႇၵႂၢမ်းတႆးဝႆႉၵေႃႈ ၼႂ်း 10000 လွင်ႈတၢင်း မိူဝ်ႈတေၸႃႉ တိုၼ်းၶၢင်းဝႃႈ ယၢပ်ႇၵူႈလွင်ႈ ၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ မၼ်းပဵၼ်ၶေႃႈၵႂၢမ်းၸပ်းလႅပ်ႈၵႂၢမ်း ၵပ်းထုၵ်ႇၶႄႇၶဝ် မီးဝႆႉၼၼ်ႉၶႃႈၼေႃႈ။ တီႈပွင်ႇမၼ်း ၵမ်းတူဝ်တူဝ်ၵေႃႈ တေပဵၼ်ဝႃႈ 万事 ၼႆႉၵေႃႈ 万 ၼႆႉၵေႃႈ ပွင်ႇဝႃႈ 10000 ၶႃႈၼေႃႈ။ 万 ၼႆႉ ပွင်ႇဝႃႈ မိုၼ်ႇ၊ 事 ၵေႃႈ လွင်ႈတၢင်းၶႃႈၼေႃႈ။ 开头 ၼႆႉၵေႃႈ ပွင်ႇဝႃႈ မိူဝ်ႈတေ၊ 开头 ၼႆႉၵေႃႈ ပွင်ႇဝႃႈ မိူဝ်ႈတေၸႃႉမၼ်းၶႃႈၼေႃႈ။ 难 ၼႆႉၵေႃႈ ပွင်ႇဝႃႈ ယၢပ်ႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိုဝ်ႈၼႆႉၵေႃႈ ၼႂ်း 10000 လွင်ႈတၢင်း မိူဝ်ႈတေၸႃႉ တိုၼ်းၶၢင်းဝႃႈ ယၢပ်ႇၵူႈလွင်ႈ ၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ မၼ်းၵေႃႈ ပဵၼ်လွင်ႈတႄႉမၼ်းၶႃႈၼေႃႈ။ ဢမ်ႇဝႃႈ လွင်ႈလႂ်သေဢမ်ႇဝႃႈ ၵၢၼ်တီႈႁဝ်းႁဵၼ်းလိၵ်ႈၶႄႇ ၽႃႇသႃႇၵႂၢမ်းၶႄႇ ဢင်းၵိတ်ႉၵေႃႈလီၶႃႈၼေႃႈ။ ဢမ်ႇၼၼ်ၵေႃႈ လွင်ႈတၢင်းသိုဝ်ႈတၢင်းမဵဝ်းၵေႃႈလီၶႃႈၼေႃႈ။ မိူဝ်ႈႁဝ်းတေၸႃႉႁဵတ်းမၼ်းၼၼ်ႉ မၼ်းတိုၼ်းယၢပ်ႇၵူႈမဵဝ်း ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇမႃးတူၺ်း ဢၼ်ပဵၼ်လိၵ်ႈၶႄႇမၼ်းၼႆႉ လၢႆလၢႆၶႃႈၼေႃႈ။ ဢူဝ်ႇၶေႇ သိုဝ်ႈၼႆႉၵေႃႈ မိူၼ်မိူဝ်ႈၵႆႈၼၼ်ႉၵူၺ်းၶႃႈၼေႃႈ။ သိုဝ်ႈၼႆႉၶႃႈ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးတူၺ်း ထႅင်ႈတၢင်းၼႃႈၼႆႉၶႃႈ။ သိုဝ်ႈၼႆႉၵေႃႈ 数一数，说一说，把图中的水果和它们对应的数字连起来 ၼႆၶႃႈၼေႃႈ။ 玩一玩 ၼႆၵေႃႈ မၢႆထိုင်ဝႃႈ ႁႂ်ႈလဵၼ်ႈ သမ်ႉပဵၼ်ၵၢၼ်လဵၼ်ႈၵဵမ်းၵၼ်ၶႃႈၼေႃႈ။ သိုဝ်ႈၼၼ်ႉၶႃႈ။ 数一数，说一说，把图中的水果和它们对应的数字连起来。 数一数，说一说，把图中的水果和它们对应的数字连起来。 ၼပ်ႉတူၺ်း လၢတ်ႈတူၺ်း ႁႂ်ႈဢဝ်မၢၵ်ႇမႆႉ ၼႂ်းၶႅပ်းႁၢင်ႈၼၼ်ႉ မႃးၸပ်းၵၼ် တင်းတူဝ်မၢႆၼပ်ႉ ဢၼ်ပဵင်းတၢၼ်ႇၵၼ်တႃႉ ၼႆၶႃႈၼေႃႈ။ ဢူဝ်ႇၶေႇ မၢႆထိုင်ဝႃႈ 数一数 ၼႆႉ ပွင်ႇဝႃႈ ၸၢမ်းၼပ်ႉတူၺ်းၶႃႈၼေႃႈ။ ၼပ်ႉတူၺ်း ဝႃႈမီးလၢႆႁူၺ်ႇၶႃႈ။ 一二三။ 说一说 ၼႆႉ ၸၢမ်းလၢတ်ႈတူၺ်း ၸၢမ်းၼပ်ႉတူၺ်း ၸၢမ်းလၢတ်ႈတူၺ်း။ 把图中的水果和它们对应的数字连起来。 把图中的水果 ႁႂ်ႈဢဝ်မၢၵ်ႇမႆႉ ဢၼ်မီးၼႂ်းၶႅပ်းႁၢင်ႈၼႆႉ ၼႆၶႃႈၼေႃႈ။ 把 ၵေႃႈ ပွင်ႇဝႃႈဢဝ်၊ 图中 ၵေႃႈ ၼႂ်းၶႅပ်းႁၢင်ႈၶႃႈၼေႃႈ။ 水果 ၵေႃႈ မၢၵ်ႇမႆႉၶႃႈ၊ 水果 မၢၵ်ႇမႆႉ။ 和它们 လႄႈ ၸိူဝ်းဢၼ်ၸိူဝ်းၶဝ် 对应၊ 对应 ၼႆႉ ပွင်ႇဝႃႈ ဢၼ်ပဵင်းၵၼ် ဢၼ်မိူၼ်ၵၼ်ၶႃႈၼေႃႈ၊ ပဵင်းၵၼ်မိူၼ်ၵၼ် 对应 的数字၊ 数字 ၵေႃႈ တူဝ်ၼပ်ႉၶႃႈ၊ တူဝ်ၼပ်ႉ ၸိူဝ်းၼႆႉၶႃႈၼေႃႈ။ 连起来 ၼႆႉၵေႃႈ ပွင်ႇဝႃႈ ဢဝ်မႃးၸပ်းၵၼ်ၶႃႈၼေႃႈ။ ဢဝ်မၢၵ်ႇမႆႉ ဢၼ်တင်းၼမ်မၼ်း ပဵင်းတၢၼ်ႇ တူဝ်မၢႆၼပ်ႉ ၸိူဝ်းၼႆႉၶႃႈၼေႃႈ၊ မႃးတႅၵ်ႈၵၼ်ၼႆၶႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ 梨 ၼႆႉၵေႃႈ မၢၵ်ႇၵွၵ်ႇၶႃႈၼေႃႈ၊ 梨 မၢၵ်ႇၵွၵ်ႇ မီးသၢမ်ႁူၺ်ႇ။ ဢၼ်ၼႆႉၵေႃႈ မၼ်းတေပဵၼ်ၵၢၼ်ႁဵၼ်းႁူႉ ၵဵဝ်ႇၵပ်းလူၺ်ႈ ပၢႆးၼပ်ႉ ၶွင်လုၵ်ႈဢွၼ်ႇ မဵဝ်းၼိုင်ႈၶႃႈၼေႃႈ။ ၸိူဝ်းၼႆႉတႄႉၵေႃႈ ႁဝ်းၵေႃႈဢမ်ႇလူဝ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းႁဵၼ်းၽႃႇသႃႇ ႁဝ်းႁဵၼ်းဢဝ်လၢႆးလၢတ်ႈၵႂၢမ်းမၼ်းၵူၺ်းၶႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈ 一二三 ၼႆႉၵေႃႈ မၢၵ်ႇၵွၵ်ႇၼႆႉ မီးသၢမ်ႁူၺ်ႇၼႆၵေႃႈ ႁဝ်းတေမႃးၸပ်းတူဝ်လႂ်ၼႆၶႃႈၼေႃႈ၊ မၼ်းၶႂ်ႈဝႃႈၼၼ်ၶႃႈ။ ၵေႃႈမႃးၸပ်းတူဝ် 三 ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႆႉၵေႃႈ မၢၵ်ႇ 苹果၊ 苹果 ၵေႃႈ မၢၵ်ႇၵႅမ်ႈၶွင်ၼႆၵေႃႈ 一二三四五 မီးႁႃႈႁူၺ်ႇၼႆၵေႃႈ မႃးၸပ်းတူဝ် 5 ၼၼ်ႉယူႇၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ဢူဝ်ႇၶေႇ ၸိူင်ႉၼၼ်တႄႉၵေႃႈ ၵူၼ်းလူင်တႄႉၵေႃႈ ႁူႉယူႇၶႃႈၼေႃႈ။ ဢူဝ်ႇၶေႇ ဢၼ်ႁဝ်းလူဝ်ႇႁူႉတီႈပွင်ႇမၼ်းၼႆႉၵေႃႈ ၸိူင်ႉၼႆၵေႃႈ 梨 မၢၵ်ႇၵွၵ်ႇၶႃႈ၊ 苹果 မၢၵ်ႇၵႅမ်ႈၶွင်၊ 桃 ၵေႃႈ မၢၵ်ႇမူၼ်ႈၶႃႈၼေႃႈ၊ 桃။